ဢွၼ်ၵၼ် မႄႈတူဝ်မႄႈၶိင်းႁဝ်း ၶႅမ်ႉၶႅမ်ႉ လႅပ်ႈလႅပ်ႈ လီလီငၢမ်းငၢမ်း သိုပ်ႇပႃးတၼ်းမၼ်း။ တူဝ်ၵေႃႈ လူဝ်ႇလႆႈၼိမ်၊ ၸႂ်ၵေႃႈ လူဝ်ႇလႆႈၼိမ်။ ၸိူဝ်းၶႂ်ႈၼင်ႈၶႆႇၵူတ်ႇၵေႃႈ ၼင်ႈၶႆႇၵူတ်ႇ၊ ၸိူဝ်းၶႂ်ႈၼင်ႈၶုပ်ႉၶဝ်ႇၼႆၵေႃႈ တေႃႈၼင်ႈၶုပ်ႉၶဝ်ႇၵႂႃႇ။ မိုဝ်းသွင်ၽႃႇသွၼ်ႉၵၼ် တမ်းသႂ်ႇတီႈၼႂ်းၵၢင်တၵ်း၊ ၽႃႇမိုဝ်းၶွၼ်သၢႆႉ ဝႆႉတီႈတႂ်ႈၽႃႇမိုဝ်းၶွၼ်ၶႂႃ ထပ်ႉသႂ်ႇၽၢႆႇၼိူဝ်ႁူဝ်မႄႈမိုဝ်း၊ တေႃႈတႄႉ ထိတိူဝ်ႉၵၼ်ဝႆႉၵေႃႈလႆႈ၊ ၶႂ်ႈမၢႆးၵၼ်ဝႆႉၵေႃႈလႆႈ။ မႄးဝႆႉ ဢႅဝ်ဢႅင်ႈ ၵေႃႈႁူဝ်တူဝ်ႁဝ်းပွတ်းၼိူဝ် သိုဝ်ႈသိုဝ်ႈ ပေႃးယဝ်ႉၵေႃႈ လပ်းတႃ။ မိူဝ်ႈလပ်းတႃ ယႃႇပေလပ်းၵႅၼ်ႇ ယႃႇပေလပ်းႁႅင်း၊ တေႃႈတႄႉလပ်း ယႃႇပေႁၢင်ႈၽၢင် ၶဝ်ႈၼႂ်းသၢႆတႃႁဝ်းၼႆၵေႃႈလႆႈယဝ်ႉ။ မိူဝ်ႈလႂ်သမ်ႉဝႃႈ ပေႃးလပ်းတႃယဝ်ႉၵေႃႈ တႅပ်းတတ်းၼႂ်းၸႂ်ႁဝ်းဝႃႈ တူဝ်ၶၼ်ႇထႃႇႁဝ်းၼႆႉ ႁဝ်းဢဝ်လူႇတၢၼ်းပၼ်ၽြႃးပဵၼ်ၸဝ်ႈယဝ်ႉ၊ ၵွပ်ႈပိူဝ်ႈဢဝ်ၸိူဝ်းလူႇယဝ်ႉလႄႈ ဢမ်ႇၸႂ်ႈတူဝ်ၶွင်ၵဝ် မႃးၶိင်းၼၢႆးယိင်းၸၢႆးသင်ယဝ်ႉ။ ႁဝ်းၶၢမ်ႈပူၼ်ႉသၽေႃးပိၺၢတ်ႈသေလႄႈ ၶဝ်ႈသူႇၸူးသၽေႃးပရမတ်ႉ။ ဝႆႉၸႂ်ဝႃႈ ပွင်ႇၸႂ်ဝႃႈ မၼ်းပဵၼ်ၼၢမ်ႇယုပ်ႈ တူဝ်ၸႂ်သွင်ပႃးၼႆႉ ပွင်ႇၸႂ်ဢၼ်ၼႆႉ ၼၢမ်ႇယုပ်ႈသွင်ပိူင်သွင်ပႃး ၶၼ်ႇထႃႇႁဝ်း တူဝ်ၸႂ်သွင်ပႃးၼႆႉ ဢိင်ပိုင်ႈလူၺ်ႈ လွင်ႈတၢင်းၽွၼ်းပၢင် ဢၵျွင်းဢၵျူဝ်းသေလႄႈ ပဵၼ်မႃးၼႆႉ ၼႆႉၵေႃႈ တေလႆႈႁူႉဝႆႉထႅင်ႈၸၼ်ႉၼိုင်ႈ။ ပေႃးႁူႉယဝ်ႉၸိူင်ႉၼႆၵေႃႈ ႁဝ်းတေႁဵတ်းၵၢၼ်ၸႂ်ၼိမ်ၵႂႃႇဢွၼ်တၢင်း။ ဢဝ်ၸႂ်ဝႆႉတီႈလူမ်းၶဝ်ႈလူမ်းဢွၵ်ႇ ဢေႃႈ မွၵ်ႈ 5 မိၼိတ်ႉ 10 မိၼိတ်ႉ။ ၶဝ်ႈၵေႃႈႁႂ်ႈႁူႉ ဢွၵ်ႇၵေႃႈႁႂ်ႈႁူႉ။ မၢင်ၵမ်း တိုၵ်ႉဢဝ်လူမ်းၶဝ်ႈလူမ်းဢွၵ်ႇ ႁႂ်ႈၸႂ်ႁဝ်း ၵႂႃႇဝူၼ်ႉတၢင်ႇၸိူဝ်ႉတၢင်ႇလွင်ႈၼႆႉ ဢၼ်ၼၼ်ႉႁဝ်းႁွင်ႉဝႃႈ ၸႂ်ပိဝ်ယဝ်ႉ။ ၶိုၼ်းမႄး ဢဝ်ၸႂ်ႁဝ်းၶိုၼ်းမႃးဝႆႉၶိုၼ်းတီႈလူမ်းၶဝ်ႈလူမ်းဢွၵ်ႇႁဝ်းတိၵ်းတိၵ်း။ ၵၢၼ်ၸႂ်ၼိမ်ၼႆႉ မၼ်းပုၼ်ႈတႃႇႁဵတ်းၵၢၼ်တြႃးၼႆႉ ပဵၼ်ၵၢၼ်လမ်ႇလွင်ႈလူင်ပိူင်ၼိုင်ႈဢႃႈ။ ႁဝ်းတေလႆႈဢိင်ႁႅင်းၸႂ် တီႈၼႆႈ ပဵၼ်ႁႅင်းသမထၼေႃႈ။ ႁဵတ်းၵၢၼ် ၵၢၼ်ၸႂ်ၼိမ်ၼႆႉ ႁဝ်းတေလႆႈၸႂ်ႉမၼ်း မိူၼ်ၼင်ႇႁဝ်းတေၶၢမ်ႈၼမ်ႉၵႂႃႇၽင်ႇပုၼ်ႉၼႆႉ ၵၢၼ်ၸႂ်ၼိမ်ၼႆႉ မၼ်းမိူၼ်ႁိူဝ်းႁဝ်းၼၼ်ႉ။ ပေႃးဢမ်ႇမီးႁိူဝ်းၼႆၵေႃႈ ႁဝ်းဢမ်ႇၶၢမ်ႈၵႂႃႇလႆႈ။ တၢင်းၶတ်းၸႂ်ႁဝ်း တၢင်းၶတ်းၸႂ်ႁဝ်းၼၼ်ႉ သမ်ႉမိူၼ်မႆႉၽၢႆးႁိူဝ်းၼႆႉ ပဵၼ်မႆႉၽၢႆးႁိူဝ်းႁဝ်း။ တၢင်းၶတ်းၸႂ်ႁဝ်းၼႆႉ ပဵၼ်မႆႉၽၢႆးႁိူဝ်း သႂ်ႇႁႅင်းႁႂ်ႈၽၢႆး။ သတိႁဝ်းၼႆႉတႄႉၵေႃႈ ပဵၼ်ႁူဝ်ႁိူဝ်း ပဵၼ်ႁူဝ်ႁိူဝ်း ပဵၼ်မႆႉၽၢႆး။ ဝီႇရိယၼၼ်ႉ ပဵၼ်ႁႅင်းႁဝ်း၊ သတိ ပဵၼ်မႆႉၽၢႆးႁိူဝ်းၼႃႇ။ တေလႆႈၽၢႆးၵႂႃႇတၢင်းသၢႆႉႁႃႉ ၵႂႃႇတၢင်းၶႂႃ ႁိူဝ်းၼႆႉ တေၵႂႃႇသိုၵ်းၵႃႈလႂ်ၼႆ ႁဝ်းတေလႆႈဢိင်ပိုင်ႈၸိူဝ်းၼႆႉၵႂႃႇ။ ၵၢၼ်သမႃႇထိၸႂ်ၼိမ်ၼႆႉ ၵူၼ်းႁဝ်းၼႆႉ ၶီႇၵၼ်ၼိူဝ်ႁိူဝ်း ပေႃးၵႂႃႇၽႅဝ်ၽင်ႇပုၼ်ႉၵေႃႈ ႁဝ်းတေလႆႈယိုတ်းလူင်းယၢင်ႈႁႂ်ႈပႆၵႂႃႇၼၼ်ႉၼႃႇ။ ႁဝ်းတေလႆႈယၵ်ႉ ဢိင်သမႃႇထိလႄႈ ယၵ်ႉႁႂ်ႈပေႃးႁူႉ ႁႂ်ႈပေႃးႁၼ်သၽေႃးတြႃး ပဵၼ်ပဵၼ်လူႉလူႉ တူဝ်ပဵၼ်တူဝ်လူႉ ၸႂ်ပဵၼ်ၸႂ်လူႉ။ မၼ်းမႆႈၸိူင်ႉၼႆၼႆၵေႃႈ တူၺ်းၸွမ်းဢၼ်ထၢတ်ႈမႆႈလူင်ၼႆႉ ထၢတ်ႈမႆႈပဵၼ်မႃးတီႈတူဝ် ယႃႇပေတူၺ်းတိုၵ်းတီႈတူဝ်ၵူၺ်း၊ ႁၼ်ပႃးဢၼ်မႆႈမၼ်း။ ဢေႃႈ ဢၼ်မႆႈၼႆႉ ပဵၼ်မႃး ဢိင်ပိုင်ႈတီႈတူဝ် ပဵၼ်မႃးဢၼ်မႆႈ၊ ၵွပ်ႈဝႃႈ ဢုတု လႅၵ်ႈလၢႆႈလႄႈ ပဵၼ်မႃးဢၼ်မႆႈ။ တူဝ်ၶၼ်ႇထႃႇၼႆႉၵေႃႈ ပဵၼ်သၽေႃးပိၺၢတ်ႈလႃႈ၊ ပဵၼ်ရူႇပႃႇယုင်ႇ ပဵၼ်ႁၢင်ႈၽၢင်။ သၽေႃးဢၼ်မႆႈၼႆႉၵေႃႈ ပဵၼ်သၽေႃးသၽႃႇဝတြႃး ပဵၼ်ပိၺၢတ်ႈၵေႃႈ တၢင်ႇၸိုဝ်ႈဝႃႈ ပဵၼ်မႆႈၼႆ။ ၼႂ်းဢၼ်မႆႈၼၼ်ႉ ႁဝ်းလူဝ်ႇလႆႈႁႃ လွင်ႈလႆႈသၽႃႇဝထမ်ႇမ သၽေႃးသၽႃႇဝတြႃး သၽေႃးသၽႃႇဝတြႃး ပဵၼ်ပဵၼ်လူႉလူႉၼၼ်ႉ မီးဝႆႉၼႆ ႁႂ်ႈပေႃးႁူႉ။ တေလႆႈတူၺ်းၸွမ်းမၼ်းမႆႈၼႆၵေႃႈ ယႃႇပေတိုၵ်းတီႈဢၼ်မႆႈဢေႃႈ၊ ထွမ်ႇတူၺ်း ၼႂ်းဢၼ်မႆႈၼႆႉ မီးသင်ၼေႃႈ၊ ထွမ်ႇတူၺ်း။ မၼ်းၸိုဝ်ႈဝႃႈ မႆႈမဵဝ်းလူင်ၼႆႉ မႆႈၼႆႉၵေႃႈ ၼိုင်ႈၵမ်းပဵၼ်ၼိုင်ႈမဵဝ်း၊ ပေႃးလူမ်းမၼ်းမႃးၽတ်ႉသႂ်ႇၵေႃႈ သမ်ႉၵတ်းၵႂႃႇဢိတ်းၼိုင်ႈ ၵမ်းမႃးၶိုၼ်းမႆႈဢေႈ။ ဢၢပ်ႇၼႃႇႁိုဝ်ၶႆႈၸိုမ်းၼႆႉ ဢွၵ်ႇမႃးႁေၵေႃႈ ဢၢပ်ႇၼႃႇ ၵၢႆႇသပ်းသပ်းသႅပ်းသႅပ်းႁေၵေႃႈ ပဵၼ်ဝႆႉ။ ၸိူဝ်းၼၼ်ႉ ပဵၼ်သၽေႃး ယုၵ်ႉတြႃး လူႉလႅဝ်လႅၵ်ႈလၢႆႈလႄႈ ဝေႇတၼႃႇ ပေႃႇပဵၼ်မႃး ၵၢႆႇသပ်းသပ်းသႅပ်းသႅပ်း ဢၼ်ႁေၵေႃႈမီး။ ၼႂ်းဢၼ်မႆႈၼၼ်ႉ ႁိုဝ်ႁဝ်းၶႂ်ႈၸိုမ်ႉဢွၵ်ႇမႃးလႄႈ ၼႃႈႁၢင်ႈသႅပ်ႇၽွတ်ႈၽွတ်ႈၽႅတ်ႈၽႅတ်ႈ ဢၼ်ၵေႃႈမီး။ ၸိူဝ်းၼႆႉဢႃႈ သၽေႃးတြႃးၼႃႇ တေလႆႈဝႆႉၸႂ်ၼိမိတ်ႈတူၺ်း ဢၼ်လဵၵ်ႉလဵၵ်ႉသီးသီး ဢွၼ်ႇၸိူဝ်းၼႆႉ မိူၼ်ၼင်ႇ ၽွင်မွတ်ႇဢၼ်တူၵ်းမႃးသႂ်ႇ ၼႃႈႁဝ်း ၼႃႈၽၢၵ်ႇဢွၼ်ႇႁဝ်း ၸိူဝ်းၼၼ်ႉၼႃႇ တႆႇလွမ်တႆႇလႅမ် ၶူမ်းလွတ်ႈၶူမ်းလႅတ်း ၸိူဝ်းၼႆႉ ႁဝ်းတေလႆႈၽိုၵ်းတူၺ်းၸိူဝ်းၼႆႉၵႂႃႇ။ သတိယႂ်ႇယႂ်ႇ တူၺ်းၵႂႃႇ။ တူၺ်းတီႈၼင်ႁူဝ်ၵေႃႈလႆႈ ႁၼ်ၸႅင်ႈလီငၢႆႈဢိတ်းၼိုင်ႈ။ တူၺ်းတီႈသီႇသူပ်းၵေႃႈလႆႈ ၼၼ်ႉၵေႃႈ ၽႃႇမိုဝ်းၵေႃႈငၢႆႈ ၽႃႇတိၼ်ၵေႃႈငၢႆႈ။ လၢႆးတူၺ်း ႁႂ်ႈပေႃးႁၼ် သၽေႃးငိူၼ်ႈ ၶၼိၵၼိတ်ႉသ ၶၼိၵမရၼ သၽေႃးငိူၼ်ႈပဵၼ်လူႉ ႁႂ်ႈပေႃးႁၼ်ၼၼ်ႉ။ ၽိုၵ်းတူၺ်း ၽႃႇတိၼ်ႁိုဝ် ၽႃႇမိုဝ်းႁိုဝ် သီႇသူပ်းႁိုဝ် သေတီႈတီႈသေဢွင်ႈဢွင်ႈ တူၺ်းၵႂႃႇႁႂ်ႈလႆႈႁၼ် မွၼ်ႈယႅပ်ႈမွၼ်ႈယႅပ်ႈ ၵဵၼ်းၸိတ်းၵဵၼ်းၸွတ်ႇ တႆႇလွပ်ႈတႆႇလႅပ်ႈ သႅပ်ႇၽွတ်ႈသႅပ်ႇၽႅတ်ႈ ၶူမ်းလိတ်းၶူမ်းလွတ်း သၽေႃးၼႂ်းတူဝ်ႁဝ်းၼႆႉ မၼ်းၼႄပၼ်ႁဝ်း ႁဝ်းတေလႆႈဢဝ်သတိဢဝ်ၼႆႉ ပိုတ်ႇတူၺ်းမၼ်း ဢေႃႈ ဢၼ်ပဵၼ်မႃးၸိူဝ်းၼႆႉ မၼ်းႁၢင်ႈမၼ်းတင်ႈမၼ်းပဵၼ်မႃး ၼႆ ႁဝ်းႁဵတ်းဢဝ်ၵေႃႈဢမ်ႇၸႂ်ႈ၊ မၼ်းပဵၼ်သၽေႃး ဢၼတ်ႉတလႄႈ ၼႄႁဝ်းမႃး။ ပေႃးၼႄႁႅင်းမႃး သမ်ႉယူႇယၢပ်ႇၶၼ်ၸႂ် သမ်ႉၼႄပၼ်ပႃး လၵ်ႉၶၼႃႇတုၵ်ႉၶၼႆႉၼေႃႈ။ ဢၼ်လႂ်လႂ်ၵေႃႈ တူၺ်းလႃႈ ပေႃးမႃးၵေႃႈ လႅၵ်ႈလၢႆႈ လႅၵ်ႈလၢႆႈ တိၵ်းတိၵ်း ၼိုင်ႈၵမ်း လႅၵ်ႈလၢႆႈပဵၼ်ၼိုင်ႈမဵဝ်း။ ဢၼ်ၼႆႉ ၼႄပၼ်သၽေႃးဢၼိၵ်ႉၸ။ ဢၼ်ႁဝ်းႁူႉၸႂ်ႁဝ်းၼၼ်ႉၵေႃႈ တူဝ်ၼႆႉပဵၼ်တူဝ်လူႉ၊ ၸႂ်ၼႆႉပဵၼ်ၸႂ်ႁူႉလႄႈလူႉၼႆႉ၊ ၸႂ်ႁဝ်းၵေႃႈ မၼ်းၵေႃႈၶိုၼ်းလူႉၸွမ်း ႁဝ်းလူဝ်ႇလႆႈႁူႉ။ ၸႂ်ၼၼ်ႉၼႃႇ သမ်ႉပဵၼ်မႃးတီႈလႂ်လႃႇၼႆႉ၊ ပဵၼ်မႃးတီႈ ပေႃးတႃႁၼ်ၵေႃႈ ပဵၼ်ၸႂ်ႁၼ်၊ ပေႃးႁူငိၼ်းၵေႃႈ ပဵၼ်ၸႂ်ငိၼ်းၼႃႇ။ ဢၼ်ငိၼ်းၼၼ်ႉ ဢဝ်တႃတူၺ်းဢမ်ႇလႆႈ၊ မၼ်းပဵၼ်ၸႂ်ဢၼ်လႂ်ဢၼ်ၼၼ်ႉ။ ၸႂ်တႃႁၼ် ၸႂ်ႁၼ်၊ ဢၼ်ငိၼ်းတီႈႁူၼႆႉ ပဵၼ်ၸႂ်ငိၼ်း။ ၵမ်းၼႆႉ ဢၢႆသဵဝ်ႈဢၼ်မႃးယိၼ်းယူႇတီႈၶူႈလင်ႁဝ်းၼႆႉၼႆႉ သမ်ႉပဵၼ်ဢၢႆ ၸႂ်ၼူမ်ၼႆႉ။ ၸႂ်ၼူမ်ၼႆႉၵေႃႈ ဢရသႃႇဢၼ်ႁူႉဝႃႈ မဵၼ်ၼႃႇႁွမ်မႃးၸိူင်ႉၼႆ ဢဝ်ႁူၵႂႃႇထွမ်ႇဢမ်ႇလႆႈၼႃႇ၊ ဢဝ်တႃၵႂႃႇတူၺ်း ဢဝ်မၼ်းပႆႇႁူႉ ဢရသႃႇၼၼ်ႉ မၼ်းမႃးႁူႉတီႈၶူႈၼင်ၼႆႉ ႁွင်ႉဝႃႈ ၸႂ်ၼူမ်။ တီႈလိၼ်ႉႁဝ်းၼႆႉ ပဵၼ်ၸႂ်လႅမ်ႉ၊ တီႈလႅမ်ႉၼႆႉ ဢၼ်ဝၢၼ်ၼႃႇ ဢၼ်ၽဵတ်းၼႃႇ ဢၼ်ႁိုၼ်းၼႃႇ ဢၼ်သႅပ်ႇၼႃႇ ဢၼ်သူမ်ႈၼႃႇ ဢၼ်ၼႆႉႁူႉ။ ၵေႃႈဢဝ်တၢင်ႇတိူဝ်းတၢင်ႇမဵဝ်းတူၺ်း မၼ်းႁူႉ၊ ၵႂႃႇၸိမ်းၵႂႃႇၸၢင် မၼ်းႁူႉ၊ ၵႂႃႇယိပ်းၵႂႃႇယိပ်း ငႅၼ်းမဵတ်ႉၵိူဝ် ၸႂ်လႅမ်ႉ။ တီႈတူဝ်ႁဝ်းတင်းတူဝ်ၼႆႉ သမ်ႉပဵၼ်ၸႂ်ထိတိူဝ်ႉၼႆႉ၊ ၼႆႉပဵၼ်သမ်ႉ ဢၼ်ဝူၼ်ႉဢွၵ်ႇမႃးၼႂ်းၸႂ်ၼၼ်ႉ မီးထႅင်ႈဢၼ်ၼၼ်ႉ ပဵၼ်ၸႂ်ဝူၼ်ႉ။ တႄႇဝႃႈ ႁူဝ်ႁုပ်ႈမၼ်း တီႈပဵၼ်မႃးၸႂ်ၼႆႉ မီးႁူၵ်းတီႈ၊ ၸႂ်ႁၼ် ၸႂ်ငိၼ်း ၸႂ်ၼူမ် ၸႂ်လႅမ်ႉ ၸႂ်ထိတိူဝ်ႉ ၸႂ်ဝူၼ်ႉ၊ ပဵၼ်ၸႂ်ႁူၵ်းဢၼ်ၼႆႉ။ ဢၼ်ၼႆႉပဵၼ်သၽေႃးၸႂ်။ ၸႂ်ႁၼ်ၼႆႉ မၼ်းၵိုမ်းႁႃႉၼႆ မၼ်းၵိုမ်း။ ပေႃးလပ်းတႃပႅတ်ႈၵေႃႈ ၸႂ်ႁၼ်ၼၼ်ႉမီးဢႃႈ။ ဢၼ်ႁဝ်းႁၼ်မိူဝ်ႈၼၼ်ႉၸဝ်ႉၼၼ်ႉ တေလဵဝ်မီးဢႃႈ ၸႂ်ႁၼ်ဢၼ်ၼၼ်ႉ။ မိူဝ်ႈၵႆႈႁဝ်းၶိုၼ်ႈမႃးၼိူဝ်ၵျွင်း ႁဝ်းမႃးတူၺ်းႁၼ် ယေႃးၵီႇၶဝ်တင်းၼမ် တေလဵဝ် မၼ်းၼၼ်ႉၼႃႇ ႁဝ်းၶိုၼ်ႈမႃး မႃးၵၼ်ႇတေႃးၽြႃး ပဵၼ်ၸႂ်ငိၼ်း ဢေႃးၵႃႇသ ဢေႃးၵႃႇသ။ ၸဝ်ႈသြႃႇၶႅပ်ႈပၼ် ဢေႃးတိၶႃႇ ဢေႃးတိၶႃႇ ပဵၼ်ၸႂ်ငိၼ်း ၵႂၢမ်းၶၢမ်ႇပရၺိတ်ႉ တေလဵဝ်မီးဢႃႈ ၸႂ်ငိၼ်းၼၼ်ႉ။ ၶိုၼ်းငိၼ်းမႃး ပဵၼ်ၸႂ်ငိၼ်းမႂ်ႇ၊ ၸႂ်ႁၼ်ၵေႃႈ ပဵၼ်ၸႂ်ႁၼ်မႂ်ႇ၊ ၸႂ်ငိၼ်းၵေႃႈ ပဵၼ်ၸႂ်ငိၼ်းမႃးဢၼ်မႂ်ႇ။ ၸႂ်ၼူမ်လူမ်းၶဝ်ႈလူမ်းဢွၵ်ႇၵေႃႈ ၵမ်းမႃးပဵၼ်ဢၼ်ၼိုင်ႈယဝ်ႉဢၼ်ၼိုင်ႈ မၼ်းၵိုမ်း။ ၸႂ်လႅမ်ႉၵေႃႈ မိူၼ်ၼၼ်ၼႃႇ။ ဢၼ်ႁဝ်းၵိၼ်ၶဝ်ႈၵိၼ်ၽၵ်း မိူဝ်ႈၵႆႈ ႁူႉဢရသႃႇၸိူဝ်းၼၼ်ႉ တေလဵဝ်မီးလူး ၸႂ်လႅမ်ႉၼၼ်ႉ။ ၽၵ်းၼႆႉဝၢၼ် ၽၵ်းၼႆႉၸၢင် ၽၵ်းၼႆႉၸဵမ်း ၽၵ်းၼႆႉၽဵတ်းၼႆႉ တေလဵဝ်ဢမ်ႇႁူႉလူး မီးၼႃႇ ၸႂ်မိူဝ်ႈၵႆႈၼၼ်ႉ။ ၸႂ်ထိတိူဝ်ႉၵေႃႈ မိူၼ်ၼၼ်ၼႃႇ။ မၼ်းလႅၵ်ႈလၢႆႈ လႅၵ်ႈလၢႆႈ ၵူႈၶိင်ႇၵူႈၶၢဝ်း ႁဝ်းမႃးၼင်ႈတီႈလဵဝ်ၼႆႉ ၸႂ်ဢၼ်ထိတိူဝ်ႉ ၽတ်ႉသ ပၸ်ႉၸယ ဝေႇတၼႃႇၼႆႉ ႁဝ်းမႃးႁူႉဢၼ်ၼႆႉ ယူႇၵမ်းမႃး ၼႃႈၽၢၵ်ႇႁဝ်းၶူမ်းလီလွတ်ႈလွတ်ႈ ႁဝ်းၶိုၼ်းၵႂႃႇႁူႉဢၼ်ၶူမ်းၼၼ်ႉ ၸႂ်ႁူႉထိတိူဝ်ႉၼၼ်ႉ ယိုတ်းၵႂႃႇၵမ်း ဢၼ်ၵႅၼ်ႇၸိတ်ႉၸိတ်ႉပေႃႇမႃး ဢဝ်ၶိုၼ်းပဵၼ်ၸႂ်ႁူႉဢၼ်ၵႅၼ်ႇၸိတ်ႉၸိတ်ႉ ယူႇမၢင်ၵမ်းမၢင်ၵမ်း လူမ်းပတ်ႉၽၵ်းတူမႃး မႃးမေႃပလိုင်ႈၼႆႉ သမ်ႉဝႃႈပဵၼ်ၸႂ်ငိၼ်းၼႆႉ ၸႂ်ၼႆႉၵေႃႈ လႅၵ်ႈလၢႆႈ ၼိုင်ႈၵမ်းပဵၼ်ၸႂ်ၼိုင်ႈမဵဝ်း ဢမ်ႇၸႂ်ႈဝႃႈၸႂ်ၼႆႉ ၸႂ်ၼႆႉတႄႉ တိုၼ်းႁၢႆတၢႆ ဢမ်ႇၸႂ်ႈ မၼ်းၽႂ်းၼႃႇ မၼ်းသိုပ်ႇၵၼ်ၽႂ်းၼႃႇလႄႈ ႁဝ်းထၢင်ႇဝႃႈမၼ်းပဵၼ်သဵၼ်ႈလဵဝ် မၼ်းဢမ်ႇၸႂ်ႈသဵၼ်ႈလဵဝ် ၸႂ်ငိၼ်းႁင်းၸႂ်ငိၼ်း ၼေႃႈ ၸႂ်ႁၼ်ႁင်းၸႂ်ႁၼ် မၼ်းပဵၼ်မဵဝ်း ၵမ်းမႃးပဵၼ်ၸႂ်မဵဝ်းငဝ်းမဵဝ်းဢႃႈ မၼ်းမိူၼ်ၵၼ် ႁဝ်းတိုၵ်ႉထွမ်ႇသဵင် ဢူဝ်ႈ လူမ်းဢမ်ႇပဝ်ႇမႃး ဢၼ်ထွမ်ႇသဵင်ၵေႃႈ ဢၢပ်ႈၼႃႇႁူႉ ၼႆႉ လူမ်းပဝ်ႇမႃးၵၼ်ငႅၼ်းငႅၼ်းၵေႃႈႁူႉ မၢင်ၵမ်းႁူႉဢၼ်မႆႈ ယေႃးၵီႇၶဝ်တေလႆႈတွင်းဝႆႉဝႃႈ တူဝ်ၼႆႉ ပဵၼ်တူဝ်လူႉ ၸႂ်ၼႆႉ ပဵၼ်ၸႂ်ႁူႉလႄႈလူႉ ဢၼ်လႂ်ၵေႃႈ ပဵၼ်လူႉတင်းသွင်ဢၼ် တေလႆႈပွင်ႇၸႂ်ၼႆႉ ပႂ်ႉတူၺ်းတြႃးၼႂ်းတူဝ်ႁဝ်းၵႂႃႇ ဝႆႉသတိဢွၼ်ႇႁဝ်းယႂ်ႇယႂ်ႇ ပေႃးမၼ်းၸဵပ်းမႃး ၽွင်းယၢမ်းတေႃႈလဵဝ် ယေႃးၵီႇႁဝ်းၶဝ် တေလႆႈတေႃႇသူႈၵၼ်တင်း လွင်ႈတုၵ်ႉၶဝေႇတၼႃႇၼႆႉ ႁႅင်းႁႅင်း သိုပ်ႇပႆတၼ်းမၼ်းၼႃႇ။ ပေႃးၸဵပ်းႁႅင်းမႃးၼႆၵေႃႈ ၵႃႈတေလႆႈယိူၼ်ႉ ၵႃႈတေလႆႈယိူၼ်ႉ ၶၼ်ႇထီႇ ဝႃႈၼၼ်။ ပေႃးဢမ်ႇယိူၼ်ႉယဝ်ႉၵေႃႈ မၼ်းပဵၼ်လႆႈ ၶၼ်ႇထီႇပႃႇရမီႇၼၼ်ႉ။ ပေႃးဢမ်ႇယိူၼ်ႉၵၼ်ႈၶၼ်ႇထီႇၵေႃႈ ပႃႇရမီႇႁဝ်း မၼ်းၵေႃႈဢမ်ႇၶိုၼ်ႈမႃး။ ၵႃႈတေလႆႈယိူၼ်ႉတူၺ်းဝႆႉ ၸႂ်ယႂ်ႇၸႂ်ယၢဝ်း ယိူၼ်ႉတူၺ်း။ ဢလူဝ်း ယၵ်ႉပဵၼ်လုၵ်ႈၵေႃႈ ၵမ်ႇမေႃယၵ်ႉဢေႈ ၵူၺ်းၸဵပ်းယဝ်ႉၸဵပ်းထႅင်ႈ သွၼ်ႉၼိုင်ႈယဝ်ႉသွၼ်ႉသွင် သွၼ်ႉသွင်ယဝ်ႉသွၼ်ႉသၢမ် ၸဵပ်းၼႆႉၵေႃႈမႃးသွၼ်ႉၵၼ်တိၵ်းတိၵ်းလႃႇမႃးၼႆႉ မၼ်းပဵၼ်လုၵ်ႈဢေႈၼႆႉၵေႃႈ ပဵၼ်တူၺ်း ဢၼ်ၸဵပ်းၼိုင်ႈႁိုင် မၼ်းတေပဵၼ်ၼႆထႅင်ႈဢႃႈ။ တေလဵဝ်ၸဵပ်းတႄႉၼႆႉ ၵမ်းမၼ်းတေလိူဝ်မႃးထႅင်ႈႁႃႉ တေယွမ်းၵႂႃႇႁႃႉ ႁူႉၸိူင်ႉၼၼ်ၵေႃႈလႆႈ။ ယႃႇပေၵႂႃႇယႃႉ ယႃႇပေၵႂႃႇၼိုင်မၼ်း ၵေႃႈပဵၼ်လႆႈ ၼေႃႈ။ ဝႆႉပၼ်မၼ်းၼိမ်ၼိမ် မိူၼ်ၸိူင်ႉ ၵႆႇမႄႈငွမ်းၶႆႇၼၼ်ႉၼႃႇ။ ၵႆႇမႄႈငွမ်းၶႆႇ ၵမ်းၵမ်းလႆႈငွမ်းပၼ် ငွမ်းပၼ် ဢဝ်ထၢတ်ႈဢုၼ်ႇ တီႈဢူၵ်းတီႈပုင်မၼ်းၼၼ်ႉ ႁၢင်ႈၸႃႇတႃႇသတီႈၼိူဝ်ၶႆႇၵေႃႈ ၶႆႇၵေႃႈလႆႈထၢတ်ႈဢုၼ်ႇၵေႃႈ ၼမ်ႉယၢင်တႅင်ၵေႃႈ ၵွႆးၵွႆး ၵႅၼ်ႇၶႅင်ၵႅၼ်ႇၶႅင်မႃး ၵႄႇၶႅၼ်ႇၵႄႇၶႅၼ်ႇမႃး သုၵ်းမႃး သုၵ်းမႃး ယဵၼ်းပဵၼ်ၵႆႇဢွၼ်ႇမႃး ၸိူင်ႉၼၼ်ၼႃႇ။ ဢၼ်ႁဝ်းၼင်ႈၵၼ်တြႃးၵေႃႈ ပွင်ႇဝႃႈတေလႆႈႁဵတ်း ၵပ်းၵပ်းတၢမ်းတၢမ်းၵၼ် ဝႃႈဢမ်ႇႁဵတ်းၵပ်းတၢမ်းၵၼ် ႁဝ်းပူတ်းတြႃးၵေႃႈ သမ်ႉပူတ်းပႃးသတိၼႆ မၼ်းမိူၼ်ၵႆႇမႄႈငွမ်းၶႆႇၵေႃႈ မၼ်းႁိုင်ႁိုင် ၸင်ႇလႆႈမႃးငွမ်းၼိုင်ႈပွၵ်ႈၼႆ ထၢတ်ႈၵတ်းၶဝ်ႈၵႂႃႇၼႂ်းၶႆႇၼၼ်ႉ လိုၵ်ႉၼႆၵေႃႈ ၶႆႇလုၵ်ႈၼၼ်ႉ ပဵၼ်သင်လႃႇ ပဵၼ်ၶႆႇၵႆႇႁၢင်ႉ ပဵၼ် မၼ်းတႅၵ်ႇလႆႈ။ ၼႆၵေႃႈ ႁဝ်းၵေႃႈ ယႃႇပေလႆႈပဵၼ်တြႃးႁၢင်ႉ ႁဝ်းလူဝ်ႇတွမ်းမၼ်းဝႆႉလီလီ ငွမ်းမၼ်းဝႆႉလီလီ မၼ်းတေလႆႈမီး လွင်ႈယိူၼ်ႉၵၼ်ႈၶၼ်ႇထီႇ ဝႃႈၼၼ်။ ပေႃးဢမ်ႇမီးၼႆ ဢမ်ႇပဵၼ် တၢင်းၶတ်းၸႂ်ႁေ မႃးႁွမ်းၵၼ် ပေႃးႁွမ်းၵၼ်ၼႃႇ မိူၼ်ၸိူင်ႉၵႆႇမႄႈငွမ်းၶႆႇၼၼ်ႉ ၼမ်ႉယၢင်တႅင်ၸိူဝ်းၼၼ်ႉ တေႁႅင်ႈၵႂႃႇ ႁႅင်ႈၵႂႃႇ ၵမ်းဢိတ်းၼိုင်ႈ။ ဢၼ်ႁဝ်းၼႆႉ ယင်းတေႁႅင်ႈၼႃႇ လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇ ၸိူဝ်းၼၼ်ႉ ယူတ်းၵႂႃႇ ယူတ်းၵႂႃႇ ၵမ်းဢိတ်း။ ၼႆႉပဵၼ်ၼမ်ႉတွၼ်း ၽွၼ်းလီ ဢၼ်ဝႃႈၼင်ႈတြႃးၼႆႉ ႁႂ်ႈမၼ်းၵိုင်ႇၵၢင်ႇ ၶိုၵ်ႉၶၵ်ႉႁႅင်းၼေႃႈ ၵမ်းလဵဝ်မၼ်းပဵၼ်ၼႃႇ။ ၽိုၵ်းဢဝ် ၽိုၵ်းဢဝ်လွႆးလွႆး ႁဝ်းလူဝ်ႇမီးတၢင်းၶတ်းၸႂ်ႁဝ်း တဵမ်တဵမ်ထူၼ်ႈထူၼ်ႈၼေႃႈ။ ၸဵပ်းမႃးၵေႃႈ ၵႃႈတေလႆႈယိူၼ်ႉၸႂ်ႁေလႄႈ ၼူၵ်ႇတိုဝ်ႉဢဝ်မၼ်းၼႃႇ။ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉ ၼႃထိုဝ် ၶၼ်ႇထီႇၽၵ်းၼႆႉၼႃႇ ပိူၼ်ႈသွၼ်ဝႆႉၼေႃႈ။ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉ ၼႃထိုဝ် ၶၼ်ႇထီႇၽၵ်းၼႆႉ ႁဝ်းမႃးတိုဝ်ႉၸွမ်း ၼႂ်းၵၢၼ်တြႃးဝိပသ်သၼႃႇၼႆႉတႄႉ ဢႃႇရူမ်ႇမၼ်းမီးၽွၼ်းလီတႄႉ ၵိုင်ႇတၢင်းတိုဝ်ႉတႄႉ ၵႂႃႇတိုဝ်ႉတၢင်ႇလွင်ႈတၢင်ႇတၢင်းတႄႉ ၽွၼ်းလီၶႂ်ႈႁၼ် သတိႁၼ်ၼႃႇ မႃးတိုဝ်ႉၼႂ်းတြႃးၼႆႉလႄႈ။ ပွင်ႇဝႃႈ ၵူၼ်းႁတ်းႁၢၼ်ၼႆႉ မႃးႁဵတ်းၵၢၼ်တြႃး၊ ပေႃးဢမ်ႇႁတ်းႁၢၼ်ၼႆႉ ႁဵတ်းလႆႈ ယေႃးၵီႇၶဝ် ၶတ်းၸႂ်တြႃးမႃးၵေႃႈ တူၵ်းၶိုင်ႈဢဝ်ၼႃႇ ၼေႃႈ၊ တူၵ်းၶိုင်ႈဢဝ် ၽႂ်ပေၶျေႃႉ ၽႂ်ပေယွမ်း ႁွမ်ႁႅင်းၸႂ် ပေႃးၸဵပ်းႁႅင်းမႃးၼႆၵေႃႈ ၸႂ်မႃးဝႆးၶိုၼ်း လူမ်းၶဝ်ႈလူမ်းဢွၵ်ႇ ဢၼ်ၼၼ်ႉၼႃႇ တႄႉတႄႉ ၶႅၼ်းၼၼ်ႉ ၼႃႇ ပဵၼ်တီႈလိုဝ်ႈၸႂ်ႁဝ်းၼႆႉ ပဵၼ်တီႈလူမ်းၶဝ်ႈလူမ်းဢွၵ်ႇ ဢၼ်ႁဝ်းၼႆႉဢႃႈ။ ပေႃးၸဵပ်းႁႅင်းမႃး ၸႂ်ၸႃႉမႃးၼႆၵေႃႈ ဢူဝ်ႈ ၵဝ်ၼႆႉ ၸႂ်ၼႆႉဢမ်ႇၵျေႃႇဢေႃႈ ၼႆၵေႃႈႁူႉ ၸႂ်ဢမ်ႇၵျေႃႇ ၸႂ်ဢမ်ႇၵျေႃႇၵေႃႈ ၶိုၼ်းမႄးဢဝ်လူမ်းၶဝ်ႈလူမ်းဢွၵ်ႇလႄႈ လႆႈၶိုၼ်းႁဵတ်းၼၼ်ႉပၼ်မၼ်း။ ၸႂ်ၸႃႉၼႃႇ ဢေႈ မႆႈၼႃႇ ၸႂ်ၸႃႉၼႃႇ ၼႆၵေႃႈ ယႃႇပေဢဝ်ၸႂ်ၸပ်းၸႂ်ၸႃႉ ၶိုၼ်းဢဝ်ၸႂ်မႃးၸပ်း လူမ်းၶဝ်ႈလူမ်းဢွၵ်ႇ ႁဵတ်းၼႆ ဝႃႈတီႈတူဝ်တီႈၶိင်းႁဝ်း ဢၼ်လႂ်ပေႃႇမႃးႁႅင်း ပႂ်ႉတီႈယႂ်ႇၵၢင်ႁိူၼ်းမၼ်းၼၼ်ႉလႄႈ မၼ်းၵႂႃႇတၢင်းလႂ်ယူႇ ဝႆႉတီႈလဵဝ် ဝႃႈမႅင်းမဝ်ႇမႃးၸပ်းသႂ်ႇၼႆၵေႃႈ မၼ်းၵေႃႈလႅၼ်ႈၵႂႃႇ ၶူပ်းဢဝ်မႅင်းမဝ်ႇၼၼ်ႉၵမ်းလဵဝ်။ ပေႃးၵိၼ်ယဝ်ႉ ၶိုၼ်းမႃးယူႇၼႂ်းၵၢင်ႁိူၼ်းမၼ်း မိူၼ်ၼၼ်ၼႃႇ။ ဢၼ်ႁဝ်းယေႃးၵီႇၵေႃႈ ပေႃးမႅင်းမဝ်ႇမႃးၸပ်းထႅင်ႈတူဝ် ၵုင်ႇၵဝ်ႇၵေႃႈဢဝ်ထႅင်ႈတူဝ် ပေႃးၵိၼ်ယဝ်ႉ ၶိုၼ်းမႃးယူႇၼႂ်းၵၢင်ႁိူၼ်း မႅင်းဢွၼ်ႇမႃးၸပ်းထႅင်ႈတူဝ် မၼ်းလႆႈၵိၼ်ထႅင်ႈတူဝ် ၶိုၼ်းမႃးယူႇၼႂ်းၵၢင်ႁိူၼ်းမၼ်း။ ပေႃးမႅင်းလဵၵ်ႉလဵၵ်ႉလႄႈ ၵိၼ်ၵမ်းဝႆႉယဝ်ႉၼႃႇ မိူၼ်ၸိူင်ႉၶူဝ်းလဵၵ်ႉလဵၵ်ႉ လွတ်ႈလွတ်ႈ ပေႃးမႃးႁၢႆၵႂႃႇၼၼ်ႉ မိူၼ်မႅင်းၽွင်ႉဢႃႈ ၵုင်ႇၵဝ်ႇၵိၼ်ၵမ်းဝႆႉယဝ်ႉ။ ပေႃးမႅင်းတူဝ်ယႂ်ႇဢိတ်းၵေႃႈ ၵုင်ႇၵဝ်ႇ လႄႈၵေႃႈ ပႂ်ႉၵိၼ်ႁိုင်ဢိတ်းၼိုင်ႈ ၼေႃႈ ၵႂႃႇတိုၵ်းၵၼ်တင်း မႅင်းဢၼ်မႃးၸပ်းမၼ်း ဢဝ်ယိူဝ်းမၼ်းပႅၼ်း ဢဝ်သူပ်းမၼ်းၶူပ်း ဢဝ်မိုဝ်းမၼ်းယၢႆး ဢဝ်တိၼ်မၼ်းယႅၵ်ႈ ႁဵတ်းၼႆ ၼင်ႇႁိုဝ်တေပေႉလႆႈၼၼ်ႉၼႃႇ။ တေပေႉလႆႈ မၼ်းၵေႃႈၶတ်းၸႂ် ဝႃႈယဝ်ႉ မၼ်းၵိၼ်ယဝ်ႉၵေႃႈ ၶိုၼ်းမႃးယူႇၼႂ်းၵၢင်ႁိူၼ်းမၼ်း ၼႆၼၼ်ႉၼေႃႈ။ ဢၼ်ၼၼ်ႉ ယေႃးၵီႇယၵၢၼ်တြႃးၵေႃႈ ဢဝ်လူမ်းၶဝ်ႈလူမ်းဢွၵ်ႇၼႆႉ ႁဵတ်းပဵၼ်ငဝ်ႈမၼ်း မၼ်ႈတႅင်ႇမၼ်းၼႆလႄႈ တူၺ်းလူမ်းၶဝ်ႈလူမ်းဢွၵ်ႇဝႆႉ ၵႃႈလႂ်ပေႃႇမႃးႁႅင်း ၵႂႃႇလႅင်းၸႂ်ယႅၵ်ႉၵႂႃႇဝူၼ်ႉ ၵႃႈလႂ်ၶိုၼ်ႈမႃးႁႅင်း တင်ႈၸႂ်ႁႂ်ႈတူၺ်းၵႂႃႇဝူၼ်ႉ ၼႆႁဵတ်းၼႆ။ ပေႃးမၼ်းယဝ်ႉၵႂႃႇ ဢၼ်ၼၼ်ႉၶိုၼ်းမႃးဝႆႉၶိုၼ်း လူမ်းၶဝ်ႈလူမ်းဢွၵ်ႇႁဝ်းၼႆႉ ႁဝ်းတေလႆႈႁဵတ်းၼႆတိၵ်းတိၵ်းဢႃႈၼေႃႈ။ ၵွပ်ႈၼႆ ယေႃးၵီႇႁဝ်းၶဝ် ဢွၼ်ၵၼ်သိုပ်ႇဝႆႉ တူဝ်ၼိမ် ၸႂ်ၼိမ် သိမ်ႇၺၢၼ်ႇၼႆလႄႈ သိုပ်ႇယၵ်ႉၵၼ်တြႃးၵႂႃႇထႅင်ႈသေၵမ်း။